မိူဝ်ႈလဵဝ်ၼႆႉၵေႃႈ ၶႃႈ ၽႃးမႃးၵိၼ်ၵႃႇၾႄႇ ၶေႃႇၾီႇ ၼႆႉၶႃႈၼေႃႈ။ ၼႆႉၶႃႈ ယူႇၼႂ်းၵၢင်တူင်ႈၼႆႉၶႃႈၼေႃႈ။ ၼႆႉၼေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ ၶႃႈမႃးလႄႇတီႈလၢၼ်ႉၵႃႇၾႄႇၼေႃႈ သႅင်ၶေႃႇၾီႇၼႆႉၶႃႈ မႃးလႄႇလႄႈ မီးၼႂ်းၵၢင်တူင်ႈၼႃးၼႆႉၼႃႇ။ မိူဝ်ႈၼႆႉၵေႃႈ မႃးၺႃးၵၼ် မႃးၺႃးၵၼ်ထႅင်ႈယဝ်ႉၼႆႉၶႃႈ။ မိူဝ်ႈၼႆႉၵေႃႈ ၼႆႉၶႃႈၼေႃႈ ႁၢင်ႈလီႁၢင်ႈငၢမ်းၶႃႈၼႃႇ မီးၼႂ်းၵၢင်တူင်ႈၼႃးၼႆႉ တီႈၸႂ်ၶႅမ်ႉႁၢင်ႈၶႅမ်ႉၼႆႉ ၶႅမ်ႉၼႃႇၼေႃႈ။ ဢၼ်ၼႆႉၵေႃႈ တေပဵၼ်ၽၢၵ်ႇ တၢင်းတီႈၼိုင်ႈ။ ၼႆႉတေပဵၼ်တၢင်းၶဝ်ႈၼႆႉၶႃႈၼေႃႈ၊ တၢင်းၶဝ်ႈဢၼ်ၼႆႉၶႃႈၼႆႉ။ မိူဝ်ႈလဵဝ်ၼႆႉၵေႃႈ ၶႃႈ ၽႃးမႃးၵိၼ်ၵႃႇၾႄႇ ၶေႃႇၾီႇ ၼႆႉၶႃႈၼေႃႈ။ ၼႆႉၶႃႈ ယူႇၼႂ်းၵၢင်တူင်ႈၼႆႉၶႃႈၼေႃႈ။ ၼႆႉၼေႃႈ တုမ်ႉၵၢင်တူင်ႈၵႃႇၾႄႇၼႃႇ ၼႆႉၵေႃႈ တိုၵ်ႉပိုတ်ႇ တိုၵ်ႉၽုၺ်ႇမႂ်ႇဝႆႉၼႃႇၶႃႈၼေႃႈ။ ၼႆႉၶႃႈ တိုၵ်ႉၽုၺ်ႇမႂ်ႇမႂ်ႇၼႃႇၼေႃႈ။ ၼႆႉၵေႃႈ တေပဵၼ်ၼႂ်းလၢၼ်ႉ မိူဝ်ႈလဵဝ်ၶႃႈ ယူႇၼႂ်းလၢၼ်ႉ ၼႂ်းသႅင်မၼ်း တိုၵ်ႉမႃးပၼ်ႁႅင်းၼႃႇၶႃႈၼေႃႈ၊ မႃးပၼ်ႁႅင်းပိူၼ်ႈၼႃႇၶႃႈၼေႃႈ၊ မႃးပၼ်ႁႅင်း မႃးၵိၼ် မႃးသိုဝ်ႉပၼ်ႁႅင်းပိူၼ်ႈၼႃႇၶႃႈၼေႃႈ။ ၼႃႇ တၢင်းၼႆႉၵေႃႈ တေပဵၼ်ထုင်ႉၼႃးၼေႃႈ၊ ႁၢင်ႈလီၶႃႈ ၶဵဝ်မူတ်းမူတ်းယဝ်ႉၼႃႇ။ ၼႃႇၶႃႈ ဢႃႇၵၢတ်ႇယဵၼ်လီၼႃႇ လူမ်းၽတ်ႉယဵၼ်လီၼႃႇ ၼႃႇၶႃႈၼေႃႈ။ ၼႃႇၶႃႈ ဢၼ်ႁဝ်းသင်ႇၵၼ်ၼႆႉ မႃးထိုင်ယဝ်ႉၼႃႇၶႃႈၼေႃႈ။ ၼႃႇၶႃႈ ၸိုဝ်ႈလၢၼ်ႉမၼ်းဝႃႈ တုမ်ႉၵၢင်တူင်ႈၵႃႇၾႄႇၼႃႇ မႄႈၸၼ်ႉၵဵင်းႁၢႆးၼႃႇၶႃႈၼေႃႈ။ ၼႃႇၶႃႈ ၵိၼ်တူၺ်းၶႃႈၼေႃႈ။ ၶႅမ်ႉယူႇၶႃႈၼေႃႈ။ ၶႅမ်ႉ ဝၢၼ်ယူႇၼႆႉၼႃႇၶႃႈ။ ၼႆႉၶႃႈၼေႃႈ ၼႆႉၵေႃႈ တေပဵၼ်ၼႂ်းမၼ်းၼေႃႈ။ ၼႆႉတေပဵၼ်ၼႂ်းမၼ်းၼႃႇၶႃႈ။ ၼႆႉၶႃႈ ၽႂ်ၶႂ်ႈမႃး မႃးလႄႇလႆႈၼႃႇၶႃႈၼေႃႈ။ မၼ်းမႃးဝႃႈၼႆႉ မၼ်းမႃးဝႃႈၼႆႉ မႃးဝဵတ်ႉလႄႇလႆႈၼႃႇ။ လႆႈယိၼ်းၼႆႉ ႁႃႉ လႆႈယိၼ်းၼႆႉ သဵင်ဢႃႈ ၼႃႇ ပိူၼ်ႈတိုၵ်ႉပိုတ်ႇ တိုၵ်ႉၽုၺ်ႇမႂ်ႇမႂ်ႇဝႆႉၼႆၶႃႈၼေႃႈ။ ပိူၼ်ႈၽုၺ်ႇမိူဝ်ႈဝၼ်းထီႉ 18 ၼၼ်ႉၼႆၶႃႈၼေႃႈ။ ဢေႃႈ ၼႆၶႃႈ ၼႆၶႃႈ တေပဵၼ်ၸိုဝ်ႈလၢၼ်ႉမၼ်းၼႆၶႃႈၼေႃႈ။ ၼႆၶႃႈ ၸိုဝ်ႈလၢၼ်ႉမၼ်း လၢၼ်ႉမၼ်းၼႆၶႃႈၼေႃႈ။ ၼႆႉ ပိူၼ်ႈၽုၺ်ႇမိူဝ်ႈဝၼ်းထီႉ 18 ၼႆၶႃႈၼေႃႈ။ ၼႆၶႃႈ ၼႆၶႃႈ တေပဵၼ်ၸိုဝ်ႈတၢင်းၵိၼ်ၼႆၶႃႈၼေႃႈ။ ၸိုဝ်ႈၼမ်ႉၵတ်းၼမ်ႉယဵၼ်ၼႆၶႃႈ။ ဢူဝ်ႇၶေႇ မႃးလဵဝ် မႃးလဵဝ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၶဝ်ႈယဵၼ်ၼႃႇ။ မၼ်းၵေႃႈတေမီးၶဝ်ႈၸိူင်ႉၼႆ ၵိၼ်ၸွမ်းၼႆၶႃႈၼေႃႈ။ ပေႃးတွင်ႉမႆႈၶဝ်ႈ ၵိၼ်ၶဝ်ႈၸိူင်ႉၼႆၼႃႇ။ ၸမ်ႉၼႃႇ ၸမ်ႉၼႃႇၶႃႈ။ ၶဝ်ႈဝၼ်း ၶဝ်ႈၼႂ်လႄႈမူတ်းၼႃႇ။ ၼႆႉ ပႃးၶဝ်ႈယဝ်ႉၼႃႇ။ ပေႃးတွင်ႉမႆႈ ၼမ်ႉမၼ်းမီး ၼမ်ႉမၼ်းမီး ၶဝ်ႈမၼ်းမီးၼႃႇၼေႃႈ။ ၼႃႇ။ ယင်းယူႇၼၼ်ႉၼႃႇ။ သဵင်လႆႈယိၼ်းၼႃႇ။ သဵင်လႆႈယိၼ်း။ ဢေႃႈ လႆႈယိၼ်းသဵင်ၸဝ်ႈ။ မီးၵွင် မီးၵွင်။ ၸႂ်ႈၼႃႇၶႃႈ။ လႆႈယိၼ်းသဵင်ၸဝ်ႈၼႆႉ။ မီးတဵင်ႈ တဵင်ႈၶႃႈ။ တႄႉၼၼ်ႉ လႆႈယိၼ်းသဵင်ၸဝ်ႈၼႃႇ ထူဝ်းရသပ်းၸဝ်ႈၼႆႉ။ လႆႈယိၼ်းၼႃႇဝႃႈ။ ၵႃႈလႆႈယိၼ်းတႄႉလႄႈၼႃႇ။ ဢၼ်ၼႆႉၶႃႈၼေႃႈ ၶဝ်ႈယၢမ်းၼႆႉ မုၵ်ႉၸၵ်းၸိုဝ်ႈၶႃႈၼႆႉ ပေႃးမႃးလႄႇၼႆ မႃးလႄႇလႆႈၶႃႈၼႃႇ ၼႆႉ ပေႃးမႃးလႄႇၼႆ မႃးၵိၼ်လႆႈ မႃးပၼ်ႁႅင်းလႆႈၼႃႇၶႃႈၼေႃႈ ၼႆႉၶႃႈၼေႃႈ ၼႆႉၶႃႈ ၼႆႉၶႃႈၼေႃႈ မီးတင်းၵေႃႇၽီႇ မီးၵူႈၸိူဝ်ႉၵူႈမဵဝ်းၵၼ်ယူႇၼၼ်ႉၼႃႇ တီႈထႆႇၶႅပ်းႁၢင်ႈၵေႃႈၼမ်ၼႃႇၶႃႈ ၼႆႉၶႃႈၼေႃႈ။ ဢၼ်ပဵၼ်ဝီႇတီႇဢူဝ်ႇႁူဝ်ၼႆႉ ဝႃႈတေၶိုၼ်ႈလူဝႆႉတီႈၼႆႈၵွၼ်ႇၶႃႈၼႃႈ။ တူၺ်းၵွၼ်ႇ မႂ်ႇထိုင်ၶႃႈၼေႃႈ။ ၼႆႉၵေႃႈ တေပဵၼ်ၼႆၶႃႈၼေႃႈ။ ပေႃးဝႃႈ ၽႂ်မႃးလႄႇ မႃးလႄႇလႆႈ မီးၼႆ မီးၸၼ်ႉလႆႈၼႆၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်တၢင်းၼႂ်းမၼ်းၼႆၶႃႈၼေႃႈ။ ၸင်ႇၵွႆႈၺႃးၵၼ်မႂ်ႇၼႆၶႃႈၼေႃႈ။ ယႃႇလိုမ်းပၼ်ႁႅင်းၽွင်ႈၶႃႈၼေႃႈ။ ၼႆႉၶႃႈ မႂ်ႇသုင်ၶႃႈၼေႃႈ။ ပၢႆႉပၢႆး ၺႃးၵၼ်မႂ်ႇထႅင်ႈ။ ဝၼ်းၼႆႉ ၸႃႉမႃးမေႃ။